မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇ ပီ 2025 ၶၢဝ်းယၢမ်းႁူဝ်ၶမ်ႈ 6 မူင်းၶိုင်ႈ ႁူပ်ႉထူပ်းတင်းၶၢဝ်ႇ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉၶႃႈ။ ၶိုၵ်ႉတွၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇၸွမ်းၵၼ်ၵႂႃႇၶႃႈၼႃႈ။ ဢွၼ်ၼႃႈသုတ်းၵေႃႈ ၶႃႈတေယွၼ်းယိပ်းဢဝ်ၶၢဝ်ႇ သျၢၼ်းၼိဝ်း ၽူႈတွႆႇႁွၵ်ႈတႅမ်ႈဝႆႉၶႃႈၼႃႈ။ ၶၢဝ်ႇၼႆႉတႄႉ မိူဝ်ႈဝႃးတႄႉၵေႃႈ လႆႈႁၼ်ပိၼ်ႇဝႆႉၽႃႇသႃႇမၢၼ်ႈၼႆၶႃႈၼေႃႈ။ ၶႃႈၵေႃႈဢမ်ႇမီးၶၢဝ်းယၢမ်းတၼ်းၼႆ ဢမ်ႇလႆႈပိၼ်ႇဝႆႉ။ ယဝ်ႉၵေႃႈ မၼ်းပဵၼ်ၶေႃႈဢၼ်ၶိုၵ်ႉလိုၵ်ႉ ပဵၼ်ၽူႈ ဢၼ်လွင်ႈယႂ်ႇၼႂ်းတႃႇၸၢဝ်းၶိူဝ်းတႆးႁဝ်းလၢႆလၢႆလႄႈ ပေႃးၶႃႈပိၼ်ႇၵူဝ်တီႈပွင်ႇၶေႃႈၵႂၢမ်းၶဝ်ၸဝ်ႈၼႆႉ မၼ်းမဝ်ၵႂႃႇၼႆလႄႈ ၶႃႈတေယွၼ်းယိပ်းဢဝ်ၶေႃႈၵႂၢမ်းဢၼ်ၸုမ်းသိုဝ်ႇၶၢဝ်ႇ သျၢၼ်းၼိဝ်း ၶဝ်ပိၼ်ႇဝႆႉၼႆၶႃႈၼႃႈ။ ႁဝ်းၶႃႈမႃးလူၸွမ်းၵၼ်ၵႂႃႇ မႃးထွမ်ႇၸွမ်းၵၼ်ၵႂႃႇ။ ပႃႇတီႇႁူဝ်သိူဝ် တိုၵ်းသူၼ်း ထုၵ်ႇလီသႂ်ႇၸႂ်ႁဵတ်းသၢင်ႈၵႂႃႇ တႃႇႁႂ်ႈၸဝ်ႈဢႃႇၼႃႇ တေဢမ်ႇသိုပ်ႇမီးထႅင်ႈ။ ၵေႃႉတႅမ်ႈၶၢဝ်ႇ ၸိုဝ်ႈႁွင်ႉ ၼၢင်းၽူၺ်းၼုမ်ႇၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ပၢင်ၶွပ်ႈၶူပ်ႇ 37 ပီတဵမ် ဝၼ်းၵေႃႇတင်ႈငဝ်ႈငုၼ်း တီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ႁိုဝ် ပႃႇတီႇႁူဝ်သိူဝ် ၸတ်းႁဵတ်းၵႂႃႇတၢင်းဢွၼ်ႇလၢႆး မိူဝ်ႈဝၼ်းထီႉ 26 လိူၼ်ထူဝ်း 10 ပီ 2025 ယၢမ်းၵၢင်ၼႂ် 9 မူင်း ႁူဝ်ပဝ်ႈပႃႇတီႇႁူဝ်သိူဝ် SNLD လုင်းၸၢႆးၼုတ်ႉ ႁွင်ႉဝႃႈ ၸိုဝ်ႈတႄႉႁွင်ႉဝႃႈ ၸၢႆးယုၼ်ႉလုၼ်ႇ မွၵ်ႇလၢတ်ႈၶေႃႈၵႂၢမ်း။ ၼႂ်းပၢင်ၵႅဝ်ႈၼၼ်ႉ ၽူႈၼမ်းၼႃႈပႃႇတီႇမႂ်ႇသုင်ၸိုင်ႈတႆး SPSA ၸွမ်သိုၵ်းလူင် ၸဝ်ႈသိူဝ်ထႅၼ်ႈ တင်းႁူဝ်ပဝ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS SSA ၸွမ်သိုၵ်းလူင် ယွတ်ႈသိုၵ်း ၽူႈၼမ်းပႃႇတီႇတၢင်ႇၸၢဝ်းၶိူဝ်း ၸိူဝ်းႁူမ်ႈၽၢၵ်ႈၼႃႈၵၢၼ်ၵၼ်ၸိူဝ်းၼၼ်ႉၵေႃႈ ၶဝ်ႈႁူမ်ႈမွၵ်ႇလၢတ်ႈၶေႃႈၵႂၢမ်း ပၼ်ႁႅင်းၵမ်ႉထႅမ်ၸွမ်း ၼိူဝ်ၶေႃႈၸုၵ်းမၼ်ႈပႃႇတီႇႁူဝ်သိူဝ် SNLD။ မီးၵူၼ်းၶဝ်ႈႁူမ်ႈၸွမ်းပၢင်ၵႅဝ်ႈ ၼႂ်းသုၼ်ႇတူဝ်လႄႈ ႁူမ်ႈၵၼ်ၶဝ်ႈပဵၼ်ၸုမ်းၸိူဝ်းၼႆႉ မီးယူႇ 400 ၵေႃႉပၢႆ။ ၸၢႆးယုၼ်ႉလုၼ်ႇ ႁူဝ်ပဝ်ႈပႃႇတီႇႁူဝ်သိူဝ် SNLD မွၵ်ႇလၢတ်ႈၵႂႃႇဝႃႈ ၼႂ်းၶၢဝ်းတၢင်း 37 ပီၼႆႉ ၸွမ်းၼင်ႇငဝ်းလၢႆးၵၢၼ်ဝၢၼ်ႈမိူင်း ဢမ်ႇၼိမ်သဝ်းလႄႈ ပႃႇတီႇႁူဝ်သိူဝ် လႆႈလတ်းၽၢၼ်ႇမႃး လွင်ႈယၢပ်ႇၽိုတ်ႇလႄႈ လွင်ႈၶဵင်ႇတႃႉ ၼႂ်းၶၵ်ႉၵၢင်မိူင်း တင်းၼမ်တင်းလၢႆၼႆၶႃႈၼေႃႈ။ လႆႈလတ်းၽၢၼ်ႇမႃး လွင်ႈယၢပ်ႇၽိုတ်ႇလႄႈ လွင်ႈၶဵင်ႇတႃႉ ၼႂ်းၶၵ်ႉၵၢင်မိူင်း တင်းၼမ်တင်းလၢႆ။ ႁၢၼ်ႉတေႃႇထိုင်ယၢမ်းလဵဝ်ၵေႃႈ ငဝ်းလၢႆးပႃႇတီႇႁူဝ်သိူဝ်ၼႆႉ ယင်းတိုၵ်ႉတူၵ်းယူႇၼႂ်းငဝ်းလၢႆးၾူၼ်လူမ်းလႅင်ႉလူင်ယူႇ ဝႃႈၼႆၶႃႈ။ ၼႂ်းၶၢဝ်းယၢမ်းငဝ်းလၢႆးဝၢၼ်ႈမိူင်း ဢမ်ႇၼိမ်သဝ်း ၽွင်းသဵၼ်ႈတၢင်းၵၢၼ်သိုၵ်း ၵႂၢင်ႈၶႂၢင်သေ သဵၼ်ႈတၢင်းၵၢၼ်မိူင်းယူႇၼႆႉ ဢမ်ႇၸၢင်ႈႁဵတ်းၵၢၼ်ၵမ်ႉၸွႆႈ ပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်းႁူပ်ႉၺႃးၽေး လႆႈလွတ်ႈလႅဝ်းလီငၢမ်း တဵမ်ထူၼ်ႈလႆႈၼၼ်ႉ ငဝ်ႈငုၼ်းတီႇမူဝ်ႇၶရေႇ ယွၼ်းၼွမ်းၶႃႈ ငဝ်ႈငုၼ်းတီႇမူဝ်ႇၶရေႇသီႇ ပႃႇတီႇၸၢဝ်းၶိူဝ်းတႆး ၸိူဝ်ႉၶိူဝ်းတႆး SNLD ႁိုဝ် ပႃႇတီႇႁူဝ်သိူဝ် ယိၼ်းၸႂ်ဢမ်ႇလီၸွမ်းတႄႉတႄႉသေ ယွၼ်းၼွမ်းထိုင် ပေႃႈမႄႈၵူၼ်းမိူင်း လူၺ်ႈၵၢင်ၸႂ်ၽိူၵ်ႇၸိုၼ်ႈၶၢဝ်သႂ် ၸႅတ်ႈၸၢင်ႇတႄႉတႄႉယူႇၼႆ တၢမ်တူဝ် ၸၢႆးယုၼ်ႉလုၼ်ႇ ႁူဝ်ပဝ်ႈပႃႇတီႇ မွၵ်ႇလၢတ်ႈၵႂႃႇၼင်ႇၼႆၶႃႈ။ လိူဝ်ၼၼ်ႉ ယင်းသိုပ်ႇမွၵ်ႇလၢတ်ႈသပ်းၸႅင်ႈၼႄ ၶေႃႈဝူၼ်ႉၶၢတ်ႈႁၼ် ၶွင်ၸုမ်းပွင်ၵၢၼ်ပႃႇတီႇႁူဝ်သိူဝ်ၵႂႃႇထႅင်ႈဝႃႈ ပႅၵ်ႉသမ်ႉၸုမ်းၸိူဝ်းမီးဢႃႇၼႃႇပၼ်ႁႅင်း ဢီးမိပ်ႇငႅၼ်းမႃးလၢႆးတၢင်းၸိူဝ်ႉႁိုဝ်ၵေႃႈလီ ယူႇတီႈပႃႇတီႇႁူဝ်သိူဝ် တိုၼ်းတေဢမ်ႇတူၺ်းပုၼ်ႈသုၼ်ႇတူဝ်သေ ယွမ်းႁဵတ်းသၢင်ႈၵႂႃႇၸွမ်းၼင်ႇၸုမ်းၸိူဝ်းမီးဢႃႇၼႃႇၶဝ် ၶႂ်ႈလႆႈၶႂ်ႈပဵၼ်လႃးလႃးၼၼ်ႉ ဝႃႈၼႆၶႃႈ။ မိူဝ်ႈပီ 2024 ပူၼ်ႉမႃးၼၼ်ႉၵေႃႈ ပႃႇတီႇႁူဝ်သိူဝ် ယၢမ်ႈပိုၼ်ၽၢဝ်ႇ ဢွၵ်ႇပဵၼ်တၢင်းၵၢၼ်ဝႆႉဝႃႈ ပၢင်တိုၵ်းၼႂ်းမိူင်းႁူမ်ႈတုမ် ဢၼ်ပဵၼ်မႃးၼပ်ႉႁူဝ်သိပ်းပီၼႆႉ ပဵၼ်ယွၼ်ႉၸဝ်ႈဢႃႇၼႃႇသိုၵ်း ၵူႈသိုပ်ႇၵူႈပၢၼ် ဢမ်ႇယွမ်းႁပ်ႉလွင်ႈၽဵင်ႇပဵင်းၸိူဝ်ႉၸၢတ်ႈလႄႈ ပိူင်ၽွင်းငမ်းတူဝ်ၵဝ်ႇ ၽဵင်ႇပဵင်းလွတ်ႈလႅဝ်း။ ၵွပ်ႈၼႆ ထုၵ်ႇလီၽဵဝ်ႈမူၺ်ႉၸဝ်ႈဢႃႇၼႃႇသိုၵ်း တင်းငဝ်ႈႁၢၵ်ႈတူၼ်ႈတေႃတင်းမူတ်း ၸင်ႇတေၸၢင်ႈၵေႃႇတင်ႈလႆႈၸိုင်ႈမိူင်းၾႅတ်ႇတရႄႇ ဢၼ်ၵိုင်ႇလႅပ်ႈၵၼ်တင်းငဝ်းလၢႆးၵၢပ်ႈပၢၼ်လုမ်ႈၾႃႉ ဝႃႈၼႆၶႃႈ။ ဝၼ်းၶွပ်ႈၶူပ်ႇပႃႇတီႇႁူဝ်သိူဝ် 37 ပီတဵမ် 2025 ၼႆႉ ၸၢႆးယုၼ်ႉလုၼ်ႇ ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ တိုၵ်းသူၼ်းၵႂႃႇထႅင်ႈဝႃႈ ၼင်ႇႁိုဝ်တေဢမ်ႇမီးၸုမ်းၸဝ်ႈဢႃႇၼႃႇမႃးထႅင်ႈၼႆႉ တေလႆႈသိုပ်ႇႁဵတ်းသၢင်ႈၵႂႃႇၼၼ်ႉၵူၺ်းဢမ်ႇၵႃး တွၼ်ႈတႃႇၸုမ်းတႆးၼင်ႇၵၼ် တေၽွမ်ႉႁူမ်ႈၵၼ် ၸုမ်းၸၢဝ်းၶိူဝ်းလႄႈ ပႃႇတီႇၵၢၼ်မိူင်း ၸိူဝ်းမီးယိူင်းဢၢၼ်းမိူၼ်ၵၼ် တေမီးလွင်ႈၽွမ်ႉႁူမ်ႈၵၼ်မႃးၼၼ်ႉ ၼႆႉၵေႃႈပဵၼ်ၵၢၼ်လမ်ႇလွင်ႈ ဢၼ်တေလႆႈႁဵတ်းသၢင်ႈၵႂႃႇမိူဝ်းၼႃႈ ဝႃႈၼႆၶႃႈ။ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ပႃႇတီႇႁူဝ်သိူဝ်ၼႆႉ ၵေႃႇတင်ႈမႃးမိူဝ်ႈဝၼ်းထီႉ 26 လိူၼ်ထူၼ်ႈ 10 1988 သေ ၶတ်းၸႂ်ႁဵတ်းၵၢၼ်တႃႇသုၼ်ႇလႆႈၸိူဝ်ႉၸၢတ်ႈၵူၼ်းၸၢဝ်းၶိူဝ်း ၼႂ်းၸိုင်ႈတႆးမႃး တေႃႇဝၼ်းထိုင်မိူဝ်ႈၼႆႉ။ ၵူၺ်းၵႃႈ မိူဝ်ႈပီ 2022 သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇ ၸႂ်ႉတၢင်ႇမၢႆၾၢင်ပႃႇတီႇၶိုၼ်း တႃႇၶဝ်ႈပၢင်လိူၵ်ႈတင်ႈ ဢၼ်ၸဝ်ႈဢႃႇၼႃႇသိုၵ်းတေဢွၼ်ၼမ်းၸတ်းႁဵတ်း။ ပႃႇတီႇႁူဝ်သိူဝ် ဢမ်ႇယွမ်းႁပ်ႉၸဝ်ႈဢႃႇၼႃႇသိုၵ်းလႄႈ ဢမ်ႇပဵၼ်တၢင်ႇမၢႆၾၢင်ပႃႇတီႇလႄႈ ထုၵ်ႇသိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇ ယႃႉမၢႆၾၢင်ပႃႇတီႇဝႆႉ ဝႃႈၼႆၶႃႈ။ ႁၢၼ်ႉတေႃႇထိုင်ယၢမ်းလဵဝ် ပီ 2025 ၼႆႉၵေႃႈ ပႃႇတီႇႁူဝ်သိူဝ် ယင်းတိုၵ်ႉသိုပ်ႇၸုၵ်းမၼ်ႈၼိူဝ်ၶေႃႈယၢၼ်ၸႂ် တႃႇၵေႃႇသၢင်ႈၸိုင်ႈမိူင်း ၾႅတ်ႇတရႄႇ တီႇမူဝ်ႇၶရေႇသီႇသေ ဢမ်ႇယွမ်းႁပ်ႉလႆႈ ၼိူဝ်ပၢင်လိူၵ်ႈတင်ႈ ဢၼ်သိုၵ်းမၢင်ႉယိုတ်းမိူင်းၼမ်းၸတ်းၼၼ်ႉ ဝႃႈၼႆၶႃႈ။ ၼႆႉၵေႃႈ ပဵၼ်ပွင်ႇၵႂၢမ်း ၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် ဢုပ်ႇဢူဝ်းၵၼ်ဝႆႉၼင်ႇၼႆၶႃႈၼေႃႈ။ ၼႂ်းဢၼ်ၼႆႉတႄႉၵေႃႈ တေမီး ပႃးၸဝ်ႈႁၢၼ်ယွင်ႁူၺ်ႈၶႃႈၼႃႇ ၶိုၼ်ႈပႃးပၢင်ၶူပ်ႉထူပ်း 37 ပီၼႆႉၶႃႈၼေႃႈ။ ဢၼ်ပဵၼ်လုၵ်ႈၸဝ်ႈမႄႈႁိူၼ်းၶမ်းၶႃႈၼႃႇ။ တေလႆႈဝႃႈ ၼႆႉၵေႃႈပဵၼ်လွင်ႈၵႄႈၶၢဝ်ႇဢၼ်ၼိုင်ႈ။ မၼ်းတေမီးပီႈၼွင်ႉၵမ်ႈၽွင်ႈ ယွၼ်းၼွမ်းၶႃႈ ၵမ်ႈၽွင်ႈ တေႃႇထိုင်ယၢမ်းတေႃႈလဵဝ် ယင်းပႆႇႁူႉဝႃႈ ပႃႇတီႇႁူဝ်သိူဝ် ႁဵတ်းသင်လႄႈ ဢမ်ႇၶဝ်ႈႁူမ်ႈ ၶဝ်ႈႁူမ်ႈယူႇႁႃႉ ပႃးဢမ်ႇပႃးႁႃႉ ၸိူဝ်းၼႆႉၼႆၶႃႈၼေႃႈ။ ပႃႇတီႇႁူဝ်သိူဝ် ဢမ်ႇလႆႈၶဝ်ႈႁူမ်ႈၶႃႈၼႃႇ ယွၼ်ႉပိူဝ်ႈဢမ်ႇလႆႈတၢင်ႇမၢႆၾၢင်ပႃႇတီႇ ၸဵမ်မိူဝ်ႈပူၼ်ႉမႃးၼၼ်ႉ ယွၼ်ႉပိူဝ်ႈဢမ်ႇႁၼ်ထိုင်ၸွမ်း ပိူင်ငဝ်းလၵ်းမိူင်း 2008 ၸိူဝ်းၼႆႉလႄႈသင် ဢမ်ႇလႆႈၶဝ်ႈႁူမ်ႈ ၶဝ်ႈၶႄႉသဵင်ပႃးၶႃႈ။ ၼႆႉၵေႃႈပဵၼ်ၶၢဝ်ႇႁူဝ်ၼိုင်ႈ တွၼ်ႈတႃႇဝၼ်းမိူဝ်ႈၼႆႉ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ ပီႈၼွင်ႉဝဵင်းၼမ်ႉၶမ်းၶဝ်ၼႆၶႃႈၼေႃႈ။ မိူဝ်ႈၼႆႉ ယွၼ်ႉပိူဝ်ႈဝႃႈ တဵမ်ထူၼ်ႈ ၶူပ်ႉထူၼ်ႈ 2 ပီ ပၢင်ၽႅၼ်သိုၵ်း 1027 တဵမ်ထူၼ်ႈ 2 ပီယဝ်ႉ ဝႃႈၼႆၶႃႈ။ ဢၼ်သိမ်းလႆႈမိူင်းဝဵင်းၼမ်ႉၶမ်း ယွၼ်ႉလႄႈ ၵူဝ်သိုၵ်းမၢၼ်ႈမႃးပွႆႇမၢၵ်ႇသႂ်ႇႁေလႄႈ ပေႃးလႆႈဢိုတ်းႁၢၼ်ႉ ဢိုတ်းႁူင်းႁဵၼ်း ဢိုတ်းၵူႈၸိူဝ်ႉၵူႈလွင်ႈ ဢမ်ႇႁၼ်မီးၵူၼ်းမီးမႅၼ်း ဝႃႈၼႆၶႃႈ။ ၼႂ်းၸႄႈဝဵင်းၼမ်ႉၶမ်းၶႃႈၼႃႇ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈမီးၶၢဝ်ႇလိုဝ်းလင်မႃးဝႃႈ သိုၵ်းမၢၼ်ႈ လႅပ်ႈတေမႃးပွႆႇမၢၵ်ႇသႂ်ႇ ဝႃႈၼႆ ဢေႃႈ ၵေႃႈလႆႈဢွၼ်ၵၼ် ဢိုတ်းႁၢၼ်ႉဢိုတ်းသႅၼ်ႇ ၸိူဝ်းၼၼ်ႉ ၸိူဝ်းၼႆႉတင်းသဵင်ႈ ဝႃႈၼႆၶႃႈ။ ဢိုတ်းႁူင်းႁဵၼ်း ဢိုတ်းလၢၼ်ႉ ဢမ်ႇမီးၽႂ်ဢွၵ်ႇတၢင်းၼွၵ်ႈ မိူင်းပေႃးယဵၼ်သွႆသွႆ ဝႃႈၼႆၶႃႈၼႃႇ။ ႁၢၼ်ႉတၢင်းၵိၼ် ပေႃးဢမ်ႇၵိုတ်း ဝႃႈၼႆၶႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 27 လိူၼ်ထူၼ်ႈ 10 ပီ 2025 ၶၢဝ်းယၢမ်းဝၢႆးဝၼ်း 12 မူင်း ၶွမ်ႇသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မိူဝ်းပွႆႇမၢၵ်ႇသႂ်ႇ ဝၢၼ်ႈမၢၵ်ႇၵႅင်း ဝၢၼ်ႈဝၢႆးပွင်း ဝၢၼ်ႈမိတ်ႈသူင်ႇ ၼႂ်းၸႄႈဝဵင်းမိူင်းမိတ်ႈ ဝႃႈၼႆၶႃႈၼႃႇ။ မိူဝ်းတူၵ်းသႂ်ႇႁိူၼ်းယေးပီႈၼွင်ႉၵူၼ်းမိူင်းလႄႈ လုမ်းၶႄၾႆး ဝႃႈၼႆၶႃႈ။ ၵူၺ်းၵႃႈဝႃႈ ဢမ်ႇမီးၵူၼ်းဢၼ်လႆႈႁပ်ႉမၢတ်ႇၸဵပ်း ယွၼ်ႉမၢၵ်ႇပွၵ်ႈၼႆႉ ဝႃႈၼႆၶႃႈၼႃႇ။ ႁိူၼ်းယေးတႄႉၵေႃႈ လူႉၵွႆယူႇၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈ။ ယဝ်ႉၵေႃႈ မိူဝ်ႈၽွင်းယၢမ်းၵၢင်ၼႂ် 11 မူင်းပၢႆ 10 မိတ်ႉၼႆႉၵေႃႈ ဝဵင်းမပဵင်းၶႃႈ ၼႃႈတီႈ KIA သိုၵ်းၶၢင်ၶဝ်ၵုမ်းၵမ် ၺႃးပွႆႇမၢၵ်ႇသႂ်ႇမိူၼ်ၵၼ်ၶႃႈ။ ၵူၺ်းၵႃႈဝႃႈ ႁဝ်းၶႃႈပႆႇလႆႈႁူႉႁူဝ်ယွႆႈမၼ်း ယွၼ်ႉပိူဝ်ႈဝႃႈ မၼ်းပဵၼ်ပိုၼ်ႉတီႈ ဢၼ်မီးၽေး ဢမ်ႇလွတ်ႈၽေးလႄႈ ၶၢဝ်ႇၵေႃႈ မၼ်းတေတူၵ်းလိုၼ်းဢိတ်းၼိုင်ႈၼၼ်ႉၶႃႈၼႃႇ။ ယၢမ်းတေႃႈလဵဝ်ၼႆႉ ၶဝ်ၵေႃႈတေလမ်းၸွမ်းလွႆမိူဝ်းၼၼ်ႉၶႃႈၼေႃႈ။ ပေႃးလႆႈဝႃႈ ၼင်ႇသိုဝ်ႈမၼ်း မပဵင်းဝႃႈ မိူင်းမိတ်ႈဝႃႈ မၼ်းၵေႃႈယူႇႁိမ်းႁွမ်းၼမ်ႉသၼ်ႇ ၸိူဝ်းၼႆႉၶႃႈၼႆၼေႃႈ။ ယွၼ်ႉပိူဝ်ႈၼၼ်လႄႈ ပိုၼ်ႉတီႈဢၼ်ယူႇသဝ်းၸွမ်းၸိူဝ်းၼႆႉ ပီႈၼွင်ႉၶဝ် တေလႆႈၾၢင်ႉၼႃႇၼႃႇၶႃႈၼႃႇ။ လႅပ်ႈတေ ၵႃႈၶဝ်ပႆႇသိမ်းလႆႈတႄႉၵေႃႈ လႅပ်ႈတေမီးၽေးယူႇၶႃႈၼေႃႈ။ ယၢမ်းသင်ၸိူဝ်ႉဝႃႈပဵၼ်လႆႈၼႆၵေႃႈ ဢွၵ်ႇငိူင်ႉဝႄႈယူႇတၢင်ႇတီႈပႅတ်ႈႁေၶႃႈၼႃႇ။ တေလႆႈလွတ်ႈၽေးတွၼ်ႈတႃႇပီႈၼွင်ႉၶဝ်။ ၶၢဝ်ႇတႄႉၵေႃႈ မၼ်းတေမီးၸိူဝ်းၼႆႉၶႃႈၼေႃႈ။ မီးၶၢဝ်ႇဢၼ်လူတ်ႉၽႃႇတီႈလႃႈသဵဝ်ႈၼႆႉၵေႃႈ ၶႃႈလႆႈလူၵႂႃႇပႃး ၼႂ်း တေလႆႈဝႃႈ ၼႂ်းသိုဝ်ႇၶၢဝ်ႇတႆး TV ဢွၼ်ႇလၢႆးၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵျွင်ႇယႃႈမဝ်းယႃၼႆႉၶႃႈ ယႃႈမဝ်းၵမ်ၼႆႉၶႃႈၼေႃႈ ႁေႃႈလူတ်ႉၵႃးဝႆးၵေႃႈ ၵႂႃႇၽႃႇၺႃးပိူၼ်ႈ ထိုင်တီႈပေႃးလႆႈတၢႆသၢမ်ၵေႃႉၼႆႉၶႃႈၼႃႇ။ ၼႆႉၵေႃႈ မၼ်းပဵၼ်ၽေးယႃႈမဝ်းၵမ်သေဢမ်ႇဢႃးလႃး ပဵၼ်ပႃးၽေး ၸႃႇၽႅၼ်ႇ ၸႃႇၽိၼ်ႇ ၸိူဝ်းၼႆႉၼၼ်ႉၶႃႈၼႃႇ။ ပေႃးမၼ်းမႃးၸွမ်းၸိူဝ်းၼႆႉၵေႃႈ ယႃႈမဝ်းၵမ်ၵေႃႈတေလိူင်ႈ ၶိူင်ႈ ဢမ်ႇဝႃႈ ၵွင်ႈၵၢင်ႇလၢၵ်ႈၼၢၵ်ႈ ၶႂ်ႈလႆႈၸိုဝ်ႈၵေႃႈလႆႈၼႆသေ ၵူၼ်းႁၢႆႉၵူၼ်းမိူၵ်ႈၼႆႉ ၸင်ႇဝႃႈဢွၵ်ႇမႃးတိၵ်းတိၵ်း။ တွၼ်ႈတႃႇပီႈၼွင်ႉမိူင်းတႆးပွတ်းၸၢၼ်းႁဝ်းတႄႉၵေႃႈ ဢမ်ႇမီးသင်ၶႃႈ။ လိူဝ်သေဝႃႈ ၽေးၽူႈလၵ်ႉၵူၼ်းၸူၼ် ၸူၼ်လိူင်ႇၼႃႇ လၵ်ႉလူတ်ႉၶိူင်ႈၵၼ် ၺႃးယႃႈဢမ် ၸိူဝ်းၼႆႉၶႃႈၼေႃႈ။ ၶၢဝ်ႇလၢၵ်ႇလၢႆး ၶၢဝ်ႇလွင်ႈယႂ်ႇတႄႉၵေႃႈ ပႆႇမီး။ ယွၼ်ႉပိူဝ်ႈၼၼ်လႄႈ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈတေယွၼ်းလိုဝ်ႈဝႆႉမွၵ်ႈၼႆႉ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈ ၼႂ်းမိူဝ်ႈၽုၵ်ႈမႃးၶႃႈၼႃႇ။ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။